မႂ်ႇသုင်ၶႃႈ မႂ်ႇသုင် ၽူႈပၼ်ႁႅင်း ၶၢဝ်ႇသၢၼ်မၢၵ်ႇၼင် ၽၢႆႇတႆးၶႃႈ ၵူႈၵေႃႉၼႆၶႃႈၼေႃႈ။ မိူဝ်ႈၼႆႉၵေႃႈ ဝၼ်းထီႉ 28 လိူၼ်ထီႉ 3 ပီ 2023 မိူဝ်ႈၼႆႉၵေႃႈ ၶႃႈတေပႃးဢဝ် ၽူႈသူင်တူၺ်း ဝႃႇသၼႃႇမၢၵ်ႇၼင်ၶဝ် ၵႂႃႇတူၺ်း ယူႇရူဝ်ႇ ပီ 2024 ဢၼ်ၸတ်းႁဵတ်းတီႈမိူင်းၵျႃႇမၼီႇ ၸၼ်ႉၸိုင်ႈမိူင်းၼၼ်ႉၼႆၶႃႈၼေႃႈ။ ၼႆႉၵေႃႈ ပဵၼ်လွပ်ႈၶတ်းလိူၵ်ႈ ပွႆးၸႅၼ်ႇထီႉသွင်ယဝ်ႉၼႆၶႃႈဢေႃႈ။ မႃးတူၺ်းၵၼ်တီႈၵူႈထီႉၼိုင်ႈ ဢွၼ်တၢင်းၼႆၶႃႈၼေႃႈ။ မိူဝ်ႈၶမ်ႈဝႃးၵေႃႈ မွၼ်ႇတေၼီႇၵူဝ်ႇၵေႃႈ သုမ်းပၼ် သႃးပီးယႃး ၵႂႃႇ 0-2၊ ဢီႇရၢၼ်ႇၵေႃႈ သုမ်းပၼ် ပိၼ်ႇတိတ်ႉ ၵႂႃႇ 0-1 လႄႈ သဝီႇတိၼ်ႇၵေႃႈ ဢဝ်ပေႉ မိူၼ်ၸိူင်ႉၼင်ႇ ဢသီႇပၢႆႇၸၢၼ်ႇၼၼ်ႉၵႂႃႇ 5-0၊ ဢေႃႉသတြေးလီးယႃးၵေႃႈ ဢဝ်ပေႉ ဢႅတ်ႉသတူဝ်းနီးယႃးၼၼ်ႉၵႂႃႇ 2-1 လႄႈ ပူဝ်ႇလႅၼ်ႇၼၼ်ႉၵေႃႈ ဢဝ်ပေႉ မိူၼ်ၸိူင်ႉၼင်ႇ ဢႄႇပႃးနီးယႃးၼၼ်ႉၵႂႃႇ 1-0၊ ႁင်ႇၵႃႇရီႇၵေႃႈ ဢဝ်ပေႉ ၽူႇၵေးရီးယႃးၵႂႃႇ 3-0 လႄႈ ၼႄႇထႃႇလႅၼ်ႇၼၼ်ႉၵေႃႈ ဢဝ်ပေႉ မိူၼ်ၸိူင်ႉၼင်ႇ ၵျီႇပီႇတႃႇၼၼ်ႉၵႂႃႇ 3-0 မိူၼ်ၵၼ်။ လႄႈ ထႅင်ႈၵူႈၵမ်းလိုၼ်းသုတ်းၼၼ်ႉၵေႃႈ ပဵၼ် မွၼ်ႇတူဝ်ႇဝႃႇ လႄႈတင်း ၶႅတ်ႉၼႆၶႃႈၼေႃႈ တဝ်ႈၵၼ်ၵႂႃႇ 0-0 ၼႆၶႃႈဢေႃႈ။ မႃးတေႃႇၵၼ် ၼႂ်းၶၼ်ႈတွၼ်ႈ ဢုပ်ႉၸုၼၼ်ႉၽွင်ႈၼႆၶႃႈၼေႃႈ။ ဢၼ်လူင်းၶႄႉၶဵင်ႇၵၼ် မိူဝ်ႈၶမ်ႈဝႃးၼႆႉၵေႃႈ ပဵၼ်ဢုပ်ႉၸုၵုမ်ႇ B ၼႆၶႃႈၼေႃႈ။ ထီႉၼိုင်ႈ ႁူဝ်ထႅဝ်ၼၼ်ႉၵေႃႈ ပဵၼ် ပိၼ်ႇတိတ်ႉ မီးယူႇႁူၵ်းမၢႆ၊ ထီႉသွင်ၼၼ်ႉၵေႃႈ ပဵၼ်ၵရိၵ်ႉ မီးယူႇသၢမ်မၢႆ လႄႈ ထီႉသၢမ်ၼၼ်ႉၵေႃႈ ပဵၼ်ၼႄႇထႃႇလႅၼ်ႇ မီးယူႇသၢမ်မၢႆမိူၼ်ၵၼ်၊ ထီႉသီႇၼၼ်ႉၵေႃႈ ပဵၼ်ဢီႇရၢၼ်ႇ လႄႈ ထီႉႁႃႈၼၼ်ႉၵေႃႈ ပဵၼ်ၵျီႇပီႇတႃႇၼႆၶႃႈၼေႃႈ။ သုမ်းမႃးၵေႃႈ ပႆႇမီးမၢႆၼႆၶႃႈဢေႃႈ။ မႃးတေႃႇၵၼ် ၼႂ်းဢုပ်ႉၸုၵုမ်ႇ E ၼၼ်ႉၽွင်ႈၼႆၶႃႈၼေႃႈ။ ထီႉၼိုင်ႈ ႁူဝ်ထႅဝ်ၼၼ်ႉၵေႃႈ ပဵၼ်ၶႅတ်ႉ မီးယူႇသီႇမၢႆ၊ ထီႉသွင်ၼၼ်ႉၵေႃႈ ပဵၼ်ပူဝ်ႇလႅၼ်ႇ မီးယူႇသၢမ်မၢႆ လႄႈ ထီႉသၢမ်ၼၼ်ႉၵေႃႈ ပဵၼ်မွၼ်ႇတူဝ်ႇဝႃႇၼႆၶႃႈၼေႃႈ မီးယူႇသွင်မၢႆ၊ ထီႉသီႇၼၼ်ႉၵေႃႈ ပဵၼ်ၾႄးရူဝ်းဢၢႆႇလႅၼ်ႇၼႆၶႃႈၼေႃႈ မီးယူႇၼိုင်ႈမၢႆ လႄႈ ထီႉႁႃႈၼၼ်ႉၵေႃႈ ပဵၼ်ဢႄႇပႃးနီးယႃး မီးယူႇသုၼ်မၢႆၼႆၶႃႈဢေႃႈ။ မႃးတေႃႇၵၼ်ထႅင်ႈ ၼႂ်းဢုပ်ႉၸုၵုမ်ႇ G ၼၼ်ႉထႅင်ႈၼႆၶႃႈၼေႃႈ။ ထီႉၼိုင်ႈ ႁူဝ်ထႅဝ်ၼၼ်ႉၵေႃႈ ပဵၼ်သႃးပီးယႃး မီးယူႇႁူၵ်းမၢႆ၊ ထီႉသွင်ၼၼ်ႉၵေႃႈ ပဵၼ်ႁင်ႇၵႃႇရီႇ မီးယူႇသၢမ်မၢႆ လႄႈ ထီႉသၢမ်ၼၼ်ႉၵေႃႈ ပဵၼ်မွၼ်ႇတေၼီႇၵူဝ်ႇၼႆၶႃႈၼေႃႈ မီးယူႇသၢမ်မၢႆ လႄႈ ထီႉသီႇၼၼ်ႉၵေႃႈ ပဵၼ်လိတ်ႉထူးၼီးယႃး၊ ထီႉႁႃႈၼၼ်ႉၵေႃႈ ပဵၼ်ၽူႇၵေးရီးယႃးၼႆၶႃႈၼေႃႈ ပႆႇမီးမၢႆၼႆၶႃႈဢေႃႈ။ ၵမ်းၼႆႉ ႁဝ်းၶႃႈမႃးတူၺ်းၵၼ်တီႈ ပွႆးၸႅၼ်ႇထီႉသွင် တီႈလူင်းၶႄႉၶဵင်ႇၵၼ် ၼႂ်းၶမ်ႈၶိုၼ်းၼႆႉၽွင်ႈၼႆၶႃႈၼေႃႈ။ ၵေႃႈတေမီးၵၼ်တင်း ၵျေႃႇၵျီႇယႃး ၵေႃႈတေၺႃးၵၼ်တင်း ၼေႃႇဝေႇ၊ ၵူဝ်ႇသူဝ်ႇဝူဝ်ႇ ၵေႃႈတေၺႃးၵၼ်တင်း ဢၼ်ႇတေႃႇရႃႇ၊ ဝေးလ်ၵေႃႈတေၺႃးၵၼ်တင်း လတ်ႉဝီးယႃး၊ သၵွတ်ႉတလႅၼ်ႇ ၵေႃႈတေၺႃးၵၼ်တင်း သပဵၼ်ႇ၊ သဝိတ်ႉသလႅၼ်ႇ ၵေႃႈတေၺႃးၵၼ်တင်း ဢိတ်ႇသရေး၊ ရူဝ်ႇမေးနီးယႃး ၵေႃႈတေၺႃးၵၼ်တင်း ပႄႇလႃႇရုတ်ႉ လႄႈ ၵူႈၵမ်းလိုၼ်းသုတ်းၼၼ်ႉၵေႃႈ ပဵၼ်တူႇရၵီႇ တေၺႃးၵၼ်တင်း ၶရူဝ်ႇဢေးသျႃးၼႆၶႃႈဢေႃႈ။ ဢေႃႈၶႃႈ တင်းသဵင်ႈတင်းမူတ်းၵေႃႈ မီးၸိူင်ႉၼင်ႇၼႆၼႆၶႃႈၼေႃႈ။ ဝႆႉမီးၶၢဝ်ႇၶိုပ်ႈၼႃႈၸိူင်ႉႁိုဝ်ၼႆ ၶႃႈၸင်ႇဢဝ်မႃးလၢႆးငၢၼ်းၼႄ ႁႂ်ႈၽူႈသူင်တူၺ်း ဝႃႇသၼႃႇမၢၵ်ႇၼင်ၶဝ် ႁူႉၵႂႃႇၸွမ်းၵၼ်ၼႆၶႃႈၼေႃႈ။ သင်ၸိူဝ်ႉဝႃႈ ၵျိူၵ်ႈတူၺ်း သူင်တူၺ်း လွင်ႈၶၢဝ်ႇသၢၼ်မၢၵ်ႇၼင်ၽၢႆႇတႆးၼႆၵေႃႈ ယႃႇလိုမ်း ၼဵၵ်းလၢႆႉ ၼဵၵ်းသျႄး လႄႈ သင်ၸိူဝ်ႉဝႃႈ တူၺ်းတၢင်းၶျွင်ႈ တိၵ်ႉတွၵ်ႉ ၾဵတ်ႉပုၵ်ႉၼႆၵေႃႈ ယႃႇလိုမ်းတိတ်းတၢမ်းပၼ် တၢင်းၶျွင်ႈ ယူႇထုပ်ႉ ၶႃႈၽွင်ႈၼႆၶႃႈၼေႃႈ။ ၵမ်းလိုၼ်းသုတ်းၼႆႉၵေႃႈ ၶႃႈယွၼ်းသူးပၼ် ႁႂ်ႈၽူႈပၼ်ႁႅင်း ၶၢဝ်ႇသၢၼ်မၢၵ်ႇၼင်ၽၢႆႇတႆးၶႃႈ ယူႇလီမီးငိုၼ်း ႁၢင်ႈလီၶိုၵ်ႉပိုၼ်းၵၼ် ၵူႈၵေႃႉၵူႈၵူၼ်းသေၵမ်းၶႃႈ။ ၶႃႈႁဝ်း ၶၢဝ်ႇသၢၼ်မၢၵ်ႇၼင်ၽၢႆႇတႆး မႂ်ႇသုင်ၶႃႈ။